ၶၢဝ်ႇ သိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇၼႂ်းၸႄႈဝဵင်းၼွင်ၶဵဝ်ထႅင်ႈ မီးၵူၼ်းလႆႈမၢတ်ႇၸဵပ်းႁႃႈၵေႃႉၼႆၶႃႈဢေႃႈ။ မႂ်ႇသုင်ထိုင်ပီႈၼွင်ႉၽူႈႁပ်ႉထွမ်ႇငိၼ်းဢဝ်ၶၢဝ်ႇတင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇၼႂ်းဝၼ်းထီႉ 2 ဝၼ်း 4 လိူၼ် ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈဢဝ်တင်းၶၢဝ်ႇငၢဝ်း သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၼႂ်းၸႄႈဝဵင်းၼွင်ၶဵဝ်ထႅင်ႈ မီးၵူၼ်းလႆႈမၢတ်ႇၸဵပ်းႁႃႈၵေႃႉၼႆၼၼ်ႉသေ တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ်ႁပ်ႉထွမ်ႇငိၼ်းၵၼ်ၶႃႈ။ ၼႂ်းဝၼ်းဢၼ်ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇတမ်ၼွႆႉမွင်ၸႂ် ၸၼ်ႉၸိူဝ်ႉၸၢတ်ႈ ဢၼ်ထူပ်းၽေးၽႅၼ်ႇလိၼ်ဝႆယူႇၼၼ်ႉ သိုၵ်းမၢၼ်ႈဢဝ်တရူၼ်းလႄႈႁိူဝ်းမိၼ်ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇသႂ်ႇၼႂ်းၸႄႈဝဵင်းၼွင်ၶဵဝ် ဢၼ်သိုၵ်းပလွင် TNLA ၵုမ်းငမ်းဝႆႉထႅင်ႈ လႆႈႁူႉၼင်ႇၼႆ။ မိူဝ်ႈဝၼ်းထီႉ 1 ဝၼ်း လိူၼ်ဢေႇပရိူဝ်ႇ ပီ 2025 ယၢမ်းၵၢင်ဝၼ်း မွၵ်ႈ 11 မူင်းပၢႆ 23 မိၼိတ်ႉၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇ ၼႂ်းဝၢၼ်ႈတွင်လႃႉလႄႈ ဝၢၼ်ႈၵေႃလၶႃး ဢၼ်မီးၼႂ်းၵႄႈၵၢင်ဝၢၼ်ႈဢုမ်မႆႉတီးလႄႈ ဝၢၼ်ႈသၢမ်သိူဝ် ၼႂ်းၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇၼၼ်ႉ ၵမ်းၼိုင်ႈသေ ဝၢႆးၼၼ်ႉသမ်ႉ ဢဝ်တရူၼ်းပွႆႇမၢၵ်ႇသႂ်ႇၵမ်းၼိုင်ႈ မၢၵ်ႇတူၵ်းတႅၵ်ႇတိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းႁႃႈၵေႃႉ ႁိူၼ်းယေးလူႉၵွႆသွင်လင်ဝႃႈၼႆ။ ယွၼ်ႉထုၵ်ႇပွႆႇမၢၵ်ႇသႂ်ႇလႄႈ ႁူင်းၸၢၵ်ႈလိၼ်ၽုၼ်ႇထၢတ်ႈမႄႈဢေႃးၸႃႇ ပႃးၸဵမ်ႁိူၼ်းယေးၵမ်ႈၽွင်ႈ တီႈဝၢၼ်ႈလွႆၶွၼ်း ဢမ်ႇၼၼ်ႁွင်ႉ ဝၢၼ်ႈတွင်လႃႉၼၼ်ႉ လႆႈလူႉၵွႆလႄႈ ၵူၼ်းမိူင်းမၢတ်ႇၸဵပ်းႁႃႈၵေႃႉဝႃႈၼႆ။ ၵူၼ်းမိူင်းၼွင်ၶဵဝ်ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၶဝ်ၼင်ႇၼႆ။ ၶဝ်မႃးပွႆႇမၢၵ်ႇ 250 ပွင်ႇသွင်လုၵ်ႈ တူၵ်းသႂ်ႇၺႃးႁူင်းၸၢၵ်ႈၽုၼ်ႇထၢတ်ႈ ယဝ်ႉၵေႃႈ ၸင်ႇမၢၵ်ႇတိူဝ်ႉၺႃးၵူၼ်းမိူင်းလႆႈမၢတ်ႇၸဵပ်းႁႃႈၵေႃႉၶႃႈဢေႃႈ။ ၼႂ်းၼၼ်ႉ တႃႇသီႇၵေႃႉတႄႉ မၢတ်ႇၸဵပ်းႁၢဝ်ႈႁႅင်းဝႆႉဢေႃႈ လၢတ်ႈၼႄၼင်ႇၼႆ။ တီႈၼႂ်းထုင်ႉတွင်းၶမ်းလႄႈ ဢုမ်မႆႉတီး ၼႂ်းၸႄႈဝဵင်းၼွင်ၶဵဝ်ၼႆႉ ဝၢႆးပဵၼ်ၽႅၼ်ႇလိၼ်ဝႆယဝ်ႉ ပၢင်တိုၵ်းတၢင်းၼႃႈလိၼ် ယင်းလႆႈယဵၼ်ၵႂႃႇသေတႃႉ ၵူၺ်းၵႃႈ ၽၢႆႇတၢင်းသိုၵ်းမၢၼ်ႈၶဝ် တိုၵ်ႉသိုပ်ႇၶတ်းၸႂ်ဢဝ်တရူၼ်းပွႆႇမၢၵ်ႇလႄႈ ၵွင်ႈလူင်တိုၵ်းတေႃးယူႇၼႆယဝ်ႉ။ ၽွင်းၵူၼ်းမိူင်းႁူမ်ႈတုမ်တူဝ်ႈၸိုင်ႈမိူင်း လႆႈတူၵ်းၸႂ်ယုပ်ႉႁၢၼ်ႈ ယွၼ်ႉၽေးၽႅၼ်ႇလိၼ်ဝႆယူႇၼၼ်ႉ တႃႇတေဢဝ်ၶိုၼ်းလႆႈၼႃႈလိၼ် ဢၼ်ပွႆႇၽႃႈဝႆႉၸိူဝ်းၼၼ်ႉ သိုၵ်းမၢၼ်ႈၶဝ်လႆႈဢဝ်ႁိူဝ်းမိၼ်လႄႈ တရူၼ်းပွႆႇမၢၵ်ႇတိုၵ်းတေႃးၵူႈဝၼ်းဝႃႈၼႆ။ မိူၼ်ၼႆၵူၺ်းၼင်ႇၵဝ်ႇ မိူဝ်ႈဝၼ်းထီႉ 31 ဝၼ်း လိူၼ်မၢတ်ႉၶျ် ပီ 2025 ၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်တရူၼ်းပွႆႇမၢၵ်ႇ 120 mm သႂ်ႇၵဵတ်ႉလၢၼ်ႇၵူတ်ႇထတ်း TNLA တီႈဝၢၼ်ႈၵျွၵ်ႉၵျၢမ်း ၼႂ်းၸႄႈဝဵင်းၼွင်ၶဵဝ်ၼႆယဝ်ႉ။ မိူဝ်ႈဝၼ်းထီႉ 28 ဝၼ်း လိူၼ်မၢတ်ႉၶျ် ပီ 2025 ၽွင်းၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ် တၢင်းႁႅင်း 7.7 ရိၵ်ႉတိူဝ်ႇ ၼႂ်းယၢမ်းဝၢႆးဝၼ်း 1 မူင်းပၢႆၼၼ်ႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ ၼမ်ႉၼၵ်း 250 ပွင်ႇသွင်လုၵ်ႈ သိုၵ်းထၼု TPLA ဢၼ်ပၵ်းဝႆႉၼႂ်းဝၢၼ်ႈၼွင်လႅင်ၼၼ်ႉသေ တႅၵ်ႇသႂ်ႇႁိူၼ်းယေးၵူၼ်းဝၢၼ်ႈသၢမ်လင် ႁူင်းႁဵၼ်းလူႉၵွႆသွင်လင် လူႉလႅဝ်ၵႂႃႇသေ ၵူၼ်းသိုၵ်းထၼုလႆႈတၢႆၵႂႃႇၸဵတ်းၵေႃႉဝႃႈၼႆ။ တႄႇဢဝ်ဝၼ်းထီႉ 31 ဝၼ်း လိူၼ်မၢတ်ႉၶျ် ပီ 2025 တေႃႇထိုင်ဝၼ်းထီႉ 6 ဝၼ်း လိူၼ်ဢေႇပရိူဝ်ႇ ပီ 2025 တပ်ႉၶွင်ႇသီႇသိုၵ်းမၢၼ်ႈၶဝ် လႆႈပိုၼ်ၽၢဝ်ႇမၵ်းမၼ်ႈပဵၼ်ဝၼ်းဢၼ်တမ်ႇၼွႆႉမွင်ၸႂ် ဢၼ်ၵူၼ်းမိူင်းႁူမ်ႈတုမ်လႆႈထူပ်းၽေးၽႅၼ်ႇလိၼ်ဝႆၼၼ်ႉသေ တေပူတ်းၸွမ်ပိဝ်လူင်းၼိုင်ႈၶိုင်ႈဝႃႈၼႆသေတႃႉ ၵူၺ်းၵႃႈ ၽၢႆႇၼိုင်ႈတၢင်းၼိုင်ႈသမ်ႉ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၵူၼ်းမိူင်းဢမ်ႇထၢတ်ႇဢမ်ႇဝၢႆးလႄႈ မီးလွင်ႈလူႉသုမ်းတၢႆမၢတ်ႇၵၼ်ၵူႈဝၼ်းၼႆယူႇယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိူဝ်းတၼ်းႁဝ်းၶႃႈ တွၼ်ႈၼႆႉ ဢၼ်ၵဵဝ်ႇၵပ်းလူၺ်ႈလွင်ႈ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၼႂ်းဝဵင်းၼွင်ၶဵဝ်ထႅင်ႈၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇငၢဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈ။ ယိၼ်းၸူမ်းထိုင်ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မႂ်ႇသုင်ၶႃႈ။